ဢေႃႈၶႃႈ ယၢမ်းမိူဝ်ႈပၢင်ပွႆး တဵမ် 18 ပီလႄႈ ၶႃႈၶဝ်ၵေႃႈ ယိူင်းဢၢၼ်းၵႂႃႇ ယဝ်ႉၵေႃႈ တေႁႂ်ႈၾိင်ႈထုင်း ထုင်းၼိုင်ႈလႄႈထုင်းၼိုင်ႈ ႁႂ်ႈမႃးလႅၵ်ႈလၢႆႈၵၼ် ပဵၼ်ပၢႆးလႅၵ်ႈလၢႆႈ လွင်ႈၾိင်ႈငႄႈႁဝ်းၶႃႈ။ ၸင်ႇဝႃႈ ၶႃႈၶဝ် မီးတၢင်းယိူင်းဢၢၼ်းၸိူင်ႉၼႆလႄႈ ႁဵတ်းမႃးပၢင်ပွႆးၼႆႉၶႃႈဢေႃႈ။ ၶႃႈၶဝ် တေႃႈလဵဝ်ၼႆႉ မႃးပဵၼ်ပၢႆးလႅၵ်ႈလၢႆႈ လွင်ႈၾိင်ႈထုင်း 10 မဵဝ်းၶႃႈ။ တႆး ဝႃႉ မၢၼ်ႈ ၶၢင် လွႆ ယဝ်ႉၵေႃႈ ယၢင်းလႅင်ၶႃႈ၊ ယဝ်ႉၵေႃႈ ရၶႅင်ႇ ယဝ်ႉၵေႃႈ ၵေႃးရၶႃးၶႃႈ၊ ယဝ်ႉၵေႃႈ ၵူဝ်းၵၢင်ႉ ယဝ်ႉၵေႃႈ မွၼ်းၶႃႈဢေႃႈ။ 10 မဵဝ်းၼႆႉၶႃႈ။ ၶႃႈၶဝ်လႆႈႁူႉ လွင်ႈၾိင်ႈထုင်းၶဝ်၊ ၶဝ်ၵေႃႈလႆႈႁူႉ လွင်ႈၾိင်ႈထုင်းႁဝ်းၶႃႈ။ ၶႃႈ မိူဝ်ႈၼႆႉတႄႉ တေမီးၶူဝ်းတင်းသိၼ်ႈတႆးႁႄ ယဝ်ႉၵေႃႈ ထူင်တႆး တင်းပိၵ်ႇၼူၵ်ႉ ယဝ်ႉၵေႃႈ ၵွင်တႆး ပႃးတင်းၶိူင်ႈႁွႆႈၶိူင်ႈတိုဝ်းတႆးႁဝ်း မိူဝ်ႈၵွၼ်ႇၸိူဝ်းၼႆႉၶႃႈ။ လုၵ်ႈဢွၼ်ႇတႆးႁဝ်းၵေႃႈ လႆႈမိုတ်ႈၵိုဝ်းၵၼ် ယဝ်ႉၵေႃႈ ၸၢဝ်းၶိူဝ်းလၢႆလၢႆဢၼ်ၵေႃႈ လႆႈႁူႉဝႃႈ ၶူဝ်းၶွင်တႆးႁဝ်း မီးသင်လၢႆလၢႆ။ ယဝ်ႉၵေႃႈ လုၵ်ႈဢွၼ်ႇတႆးႁဝ်း ဢမ်ႇၵႃးႁႄ ပီႈၼွင်ႉတႆးႁဝ်းၵေႃႈ လႆႈႁူႉပႃးထႅင်ႈဝႃႈ ၶူဝ်းၶွင်တႆးႁဝ်း မိူဝ်ႈၵွၼ်ႇ ဢမ်ႇၼၼ်ၵေႃႈ ၶူဝ်းမိူဝ်ႈလဵဝ် မီးသင်လၢႆလၢႆၼႆၶႃႈ။ ဢေႃႈ ၶႃႈၶဝ် တၢင်းၵိၼ်တႆးၼႆႉ ၶႃႈၶဝ်ၶၢႆ ၶဝ်ႈၶဵဝ် ၶဝ်ႈလိူင် ၼိူဝ်ႉသူမ်ႈ ယဝ်ႉၵေႃႈ ၶဝ်ႈတႃပႃလုင်း ယဝ်ႉၵေႃႈ ၶဝ်ႈမုၼ်းႁေႃႇတွင်ၶႃႈ ယဝ်ႉၵေႃႈ ၶဝ်ႈဝၢၼ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ၶဝ်ၼႄပႃး ၾိင်ႈထုင်း လွင်ႈယိင်ႈငႄႈၶဝ် ယဝ်ႉၵေႃႈ တၢင်းႁဵတ်းတၢင်းသၢင်ႈၶဝ်ၶႃႈ ယဝ်ႉၵေႃႈ တၢင်းၵႃႈတၢင်းဝႅၼ်ၶႃႈ။ ၶႃႈၶဝ် ဢၼ်တေႃႈလဵဝ်ၼႆႉ ၼႄပိူင်လူင်မၼ်းတႄႉ ပိူင်ယႂ်ႇမၼ်းတႄႉ ပဵၼ်ၶူဝ်းၶွင် တၢင်းၼုင်ႈတၢင်းသၢင်ႈ ယဝ်ႉၵေႃႈ တၢင်းၼုင်ႈတၢင်းဝႆ ၶိူင်ႈဝႆႉၶိူင်ႈတိုဝ်းၶႃႈ။ ၶႃႈ ၶႂ်ႈလၢတ်ႈတႄႉ ၶူဝ်းၶွင်တႆးႁဝ်းၼႆႉ မီးၵႃႈၶၼ်တႃႇတႆးႁဝ်းၶႃႈလႄႈ ႁဝ်းၶႃႈ ၼင်ႇႁိုဝ်မၼ်းတေဢမ်ႇႁၢႆ ႁဝ်းၶႃႈ ဢွၼ်ၵၼ်ထိင်းသိမ်းၵႂႃႇမိူဝ်းၼႃႈၶႃႈဢေႃႈ။